မႂ်ႇသုင်ၶႃႈ။ ဢၼ်ၼႆႉပဵၼ်တွၼ်ႈမႂ်ႇၼႃႇၼွင်ႉၼႃႇ တွၼ်ႈမႂ်ႇၶႃႈ။ มัวมืด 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 မၢႆထိုင်ဝႃႈ မီးၵၼ်းၾႆးၼမ်ၼႃႇ မၼ်းပေႃးၸႅင်ႈလႅင်းၼႆ မၼ်းမူဝ်း မၼ်းမိုတ်ႈၶႃႈၼေႃႈ။ มีดพับၶႃႈ มีดพับ ပွင်ႇဝႃႈ မိတ်ႈ ၽႃႈမိတ်ႈ ဢၼ်တီႈ တူပ်ႉၵႂႃႇတူပ်ႉမႃးၼႆႉၶႃႈၼေႃႈ။ คับแคบၶႃႈ คับแคบ ပွင်ႇဝႃႈ မၼ်းၵႅပ်ႈၼႆႉၶႃႈၼေႃႈ။ รอบคอบၶႃႈ รอบคอบ ၶႃႈၼေႃႈ။ รอบคอบ ပွင်ႇဝႃႈ ပေႃးတေၵႂႃႇလႄႇမဵဝ်း ပေႃးၵႂႃႇလႄႇတၢင်းၼႆႉ ႁဝ်းမီးသင် ႁဝ်းတေဢဝ်သင်ၵႂႃႇလၢႆလၢႆၼႆႉၵေႃႈ ႁဝ်းဢဝ်ဝႆႉသဵင်ႈသဵင်ႈ ႁဝ်းတူၺ်းသဵင်ႈသဵင်ႈ ၼင်ႇႁိုဝ်တေဢမ်ႇလိုမ်းၼၼ်ႉ ဢၼ်ၼၼ်ႉ ႁဝ်းႁွင်ႉဝႃႈ รอบคอบ ၼေႃႈ။ พูดชัด พูดชัด ပွင်ႇဝႃႈ လၢတ်ႈၵႂၢမ်းၸႅင်ႈလႅင်းလီၼႃႇ။ มากนัก มากนัก ไม่มากนัก ဢမ်ႇပေႃးၼမ် ၼႆၶႃႈၼေႃႈ။ รวดเร็ว อย่างรวดเร็ว ฉันรวยอย่างรวดเร็ว ၵဝ်မီးငိုၼ်းဝႆးပႆႇၸႃႉ รวดเร็ว ၼႆႉ ပွင်ႇဝႃႈ ဝႆးၼႃႇၼွင်ႉၼႃႇ။ ครอบครัว ပွင်ႇဝႃႈ ၼႃႈႁိူၼ်းၶႃႈၼေႃႈ။ เปรียบเทียบ เปรียบเทียบ ၵေႃႈ တႅၵ်ႈၵၼ်ၶႃႈၼေႃႈ။ กรุณา กรุณา ပွင်ႇဝႃႈ ၶႅၼ်းတေႃႈ။ ภาวนา ภาวนา ၼႆႉ ภาวนา ၼႆႉ မၼ်းၸင်ႇဝႃႈ ဝၼ်းႁဝ်းယင်း นั่งสมาธิภาวนา ၵေႃႈလႆႈၶႃႈ။ ภาวนา တူဝ်ၼႆႉၼႆႉ ภาวนา တူဝ်ၼႆႉ မၼ်းၸင်ႇဝႃႈ မၼ်းယွၼ်းသူးတွင်းႁႂ်ႈပဵၼ်ၼၼ်ပဵၼ်ၼႆ ယွၼ်းသူးတွင်းႁႂ်ႈမီးငိုၼ်းမီးၶမ်း ယွၼ်းသူးတွင်းႁႂ်ႈယူႇလီၵိၼ်ဝၢၼ် ฉันก็ภาวนา ၼႆ ဝႃႈၸိူင်ႉၼႆၶႃႈၼေႃႈ။ สนทนา မၢႆထိုင်ဝႃႈ လၢတ်ႈၵႂၢမ်းတေႃႇၵၼ်ၶႃႈၼႃႇ။ เทวดา เทวดา ပွင်ႇဝႃႈ ပဵၼ်တဵဝတႃႇ။ ไปรษณีย์ ပဵၼ်ႁူင်းတီႈပိူၼ်ႈသူင်ႇလိၵ်ႈၶႃႈ။ ปฏิทิน ปฏิทิน ၸမ်ႈၼႃႈၼႃႇၼွင်ႉၼႃႇ ပဵၼ်ပပ်ႉမၢႆဝၼ်းၶႃႈ။ อธิบาย อธิบาย ပွင်ႇဝႃႈ ပဵၼ်သပ်းလႅင်းၼႄၼႆၼႃႇၼွင်ႉၼႃႇ။ มัวมืด มัวมืด มีดพับ คับแคบ รอบคอบ พูดชัด มากนัก รวดเร็ว ครอบครัว เปรียบเทียบ กรุณา ภาวนา สนทนา เทวดา ไปรษณีย์ ปฏิทิน อธิบาย อธิบาย ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ တီႈဢၼ်ႁဝ်းၶႃႈ မၢင်ဝၼ်းၵေႃႈဢဝ်မႃးလူင်း မၢင်ဝၼ်းၵေႃႈဢမ်ႇမႃးလူင်းၼႃႇၼွင်ႉၼႃႇ။ ယဝ်ႉၵေႃႈ ပေႃးဝႃႈၼွင်ႉၶဝ်ႁဵၼ်းလိၵ်ႈထႆးၵေႃႈ ႁဵၼ်းၸွမ်းၵၼ်ၼႆၶႃႈ။ ႁၼ်ဢၼ်လႂ်ၵေႃႈ တႅမ်ႈၵႂႃႇၸွမ်းႁႂ်ႈၼႆၶႃႈၼေႃႈ။ ပေႃးဝႃႈၶႂ်ႈလႆႈတၢင်ႇဢဝ်ငဝ်ႈတေႃႇပၢႆၶႃႈ ဝႃႈၼႆ ဢၼ်ၶူးတေမီးပပ်ႉႁဵၼ်း ၸၼ်ႉငဝ်ႈၸၼ်ႉၼိုင်ႈ ၽတ်းလူမ်ႈၵၼ်ၼႃႇၼွင်ႉၼႃႇ။ ယဝ်ႉၵေႃႈ တေမီးႁွင်ႈႁဵၼ်းပၼ်ႁွင်ႈၵူၺ်းတတ်းတတ်းၼႃႇၼွင်ႉၼႃႇ။ ပေႃးဝႃႈၵေႃႉလႂ် ၶႂ်ႈဢဝ်ငဝ်ႈၵႂႃႇၵူၺ်းဢႃႈ ၶႂ်ႈသိုဝ်ႉပၼ်လုၵ်ႈႁဝ်းႁဵၼ်းဢေႈၼႆ ႁဝ်းၶႂ်ႈႁဵၼ်းဢဝ်ငဝ်ႈၵႂႃႇတႄႉတႄႉၶႃႈဢေႈၼႆ မီးၸၼ်ႉငဝ်ႈၸၼ်ႉၼိုင်ႈၶၢႆၼႃႇၼွင်ႉၼႃႇ။ ဢေႃႈၶႃႈ ပေႃးဝႃႈၼွင်ႉၼွင်ႉၶဝ်ၵေႃႉလႂ်ၶႂ်ႈလႆႈ ၶႂ်ႈၶဝ်ႈၼႂ်းႁွင်ႈႁဵၼ်းတတ်းတတ်းၼႆၵေႃႈ တၵ်ႉမႃးၼႂ်းၶေႃႈၵႂၢမ်းလႆႈၼႃႇၼွင်ႉၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၼႃႇၼွင်ႉၼႃႇ မၼ်းတေမီးတၢင်းဢဝ် ၵႃႈၶၢင်ႈငၢႆႈၶိုၼ်ႈၵႂႃႇ ၸႅၼ်ႇၵၼ်ၶိုၼ်ႈမႃးၼႆၵမ်းလဵဝ်ၶႃႈ။ ၵူၺ်းၼႃႇ ပေႃးၼွင်ႉၼွင်ႉၶဝ်ဢဝ်ပပ်ႉလိၵ်ႈၶႃႈၼႆၵေႃႈ ႁဵၼ်းၵႂႃႇၸွမ်းတီႈဢၼ်ၶူးသွၼ် ဝၼ်းလႂ်လႄႈတၼ်းၼႆႉ ဢဝ်လူင်းပၼ်ၼႆၵေႃႈ ႁဵၼ်းၵႂႃႇၸွမ်းၼႆၵေႃႈလႆႈၶႃႈ။ ဢၼ်လႂ် ႁၼ်ဢၼ်လႂ်တၢင်းၵေႃႈ ႁဵၼ်းၵႂႃႇၼၼ်ႉ။ ၵူၺ်းၼႃႇဝႃႈ ႁႂ်ႈၼွင်ႉၶဝ်ၵႂႃႇလႆတူၺ်း ဢၼ်တီႈ တူဝ်ၵႃႈၶၢင်ႈငၢႆႈတၢင်းၼေႃႈ။ ပေႃးပႃးၵေႃႉလႂ်တႄႉ မႃးႁၼ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ။